ပေႇၵျၢမ်းၵၢၼ်တၵ်းႁေႃးလၵ်ႉၶၼႃႇ ႁွႆးတိၼ်ၵူၼ်း ထွမ်ႇတၢင်းၼႆႉၶႃႈ။ ဢူမ်း သပ်ႉပသိတ်ႉထိ မႁႃသိတ်ႉထိ သိတ်ႉထိၵႃႇရိယႃႇ ပေႇၵျၢမ်းလူတူၺ်းတၵ်းႁေႃး လၵ်ႉၶၼႃႇ ႁွႆးၽႃႇတိၼ်ၵူၼ်း ၶူးဝႃးဢႃႇၸၢၼ်ႇၶဝ်ၸဝ်ႈ လႆႈသွၼ်သိုပ်ႇတေႃႇၵၼ်မႃးဝႃႈ မဵဝ်းၼႃႇ ဢၼ်မဵဝ်းဝႃႈတိၼ်ၼႆႉ ပွင်ႇဝႃႈ ထႃႇၼ ၶွင်ၵူၼ်းလႄႈသတ်း တင်းၼမ်တင်းလၢႆ ၵၢၼ်ၸုၵ်းမၼ်ႈ ၵၢၼ်တူင်ႉၼိုင် ၵႂႃႇၵႂႃႇမႃးမႃး တိုၼ်းၶိုၼ်ႈယူႇတီႈတိၼ်ႁဝ်း ပဵၼ်လမ်ႇလွင်ႈၼႃႇ။ ၸၢႆးယိင်း မီးတိၼ်လဵၵ်ႉ တိၼ်လဵၵ်ႉ ၵျၢမ်းႁေႃးဝႃႈ ၽူႈၼၼ်ႉၼႃႇ ပဵၼ်ၵူၼ်းၽူႈလီ မီးၵုသူဝ်ႇပႃႇရမီႇ တေယူႇၵတ်းၵတ်းယဵၼ်ယဵၼ်ၼႃႇ သိူဝ်းသႃႇၼႃႇ ပိူၼ်ႈႁွင်ႉဝႃႈ ၵျေႃႇသိူဝ်းဝႆႉတႄႉယဝ်ႉၶႃႈ ၼႆဝႃႈၼေႃႈ။ ယဝ်ႉတူဝ်ႈ ၵျၢမ်းတူၺ်းလၵ်ႉၶၼႃႇ ႁွႆးၽႃႇတိၼ်ၵႃႈၼႆႉၶႃႈ။ ပေႃးၶႂ်ႈႁူႉလွင်ႈ ၵျၢမ်းတူၺ်းလၵ်ႉၶၼႃႇၽႃႇတိၼ် တီႈဢႃႇၸၢၼ်ႇလၢတ်ႈမႃးတင်းမူတ်း ၸၢင်ႈတေၶဝ်ႈၵုမ်ႇမႃးလႆႈၶႃႈၼႃႇႁႃႉ။ ၵႃႈၶဝ်ႈၵုမ်ႇ 1,000 ဝၢတ်ႇၼႃႇ ၸၢႆႇပွၵ်ႈလဵဝ် ယူႇတေႃႇၸူဝ်ႈ တွၼ်ႈတႃႇငဝ်းတူင်ႉ ၵျၢမ်းတူၺ်းလၵ်ႉၶၼႃႇ တိၼ်ႁူဝ်ၼႆႉၼႆ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ သြႃႇတိုၼ်းလီ သြႃႇၵၢပ်ႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။